မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆး ပၢင်တိုၵ်းၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ဢိတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်း တၢင်းၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် သူင်ႇၽူႈမီးၸၼ်ႉ တွၼ်ႈတႃႇတေၶိုၼ်းမိူဝ်း ဢုပ်ႉပိူင်ႇၽွင်းငမ်းၶိုၼ်း ဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ ဢၼ်တပ်ႉသိုၵ်း MNDAA ၵူဝ်းၵၢင်ႉၶဝ် သိမ်းလႆႈၼၼ်ႉၶႃႈၼေႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ လႆႈထွႆထွၼ် တပ်ႉသိုၵ်းဢွၵ်ႇဝဵင်းလႃႈသဵဝ်ႈသေၵေႃႈ ပၢႆႈၵႂႃႇယူႇဝႆႉၸွမ်းၶႅပ်ႇဝဵင်း ႁိမ်ဢဝ်တီႈယူႇ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းယူႇဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼၼ်ႉ လႆႈထုၵ်ႇတဵၵ်းတဵင် ႁိမ်ဢဝ်တီႈယူႇ ဢၼ်တပ်ႉသိုၵ်းၵူဝ်းၵၢင်ႉၶဝ် ပၢႆႈသိုၵ်းမၢၼ်ႈသေလႄႈ ၶိုၼ်းၵႂႃႇႁိမ်ဢဝ်တီႈယူႇ ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးတီႈဝဵင်းလႃႈသဵဝ်ႈ။ လိူဝ်သေသိုၵ်းၵူဝ်းၵၢင်ႉ လႆႈထွႆထွၼ်တပ်ႉသိုၵ်းဢွၵ်ႇဝဵင်းလႃႈသဵဝ်ႈယဝ်ႉၼၼ်ႉၼႆ သိုၵ်းၵူဝ်းၵၢင်ႉ ယင်းလႆႈႁပ်ႉပၢၵ်ႇတီႈမိူင်းၶႄႇဝႃႈ တေလႆႈဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈ ၼင်ႇႁိုဝ်သိုၵ်းမၢၼ်ႈ တေမီးလွင်ႈလွတ်ႈၽေး ၼင်ႇႁိုဝ်တၢင်ႇၸုမ်း တေဢမ်ႇၸၢင်ႈၶဝ်ႈတိုၵ်းသိမ်းတပ်ႉသိုၵ်းမၢၼ်ႈ။ မိူဝ်ႈယၢမ်းဢၼ်တပ်ႉသိုၵ်းၵူဝ်းၵၢင်ႉၶဝ် ထွႆထွၼ်ဢွၵ်ႇၵႂႃႇၼၼ်ႉ ပၢႆႈလႆႈႁူမ်ႇလူမ်ႈပၼ်သိုၵ်းမၢၼ်ႈထႅင်ႈလူးၵွၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးတီႈဝႃႈ ဢၼ်ဢမ်ႇထုၵ်ႇလီလႆႈပဵၼ် ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၶဝ် ထိုင်တီႈပေႃးလႆႈဢဝ်ၵူၼ်းမိူင်းလူႉသုမ်းၵႂႃႇတင်းၼမ် လႆႈဢဝ်တပ်ႉသိုၵ်းႁဝ်းလူႉတၢႆၵႂႃႇတင်းၼမ်။ ၵူၺ်းၵႃႈ ၵမ်းလိုၼ်းမႃး လႆႈဢဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇၼၼ်ႉသေလႄႈ ၶိုၼ်းလႆႈၵႅတ်ႇၶႄပၼ်တပ်ႉသိုၵ်းမၢၼ်ႈၶိုၼ်းၼႆ ဢၼ်ၼႆႉပဵၼ်ဢၼ်လီသေလၢႆ တႅၼ်းတၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ပဵၼ်ဢၼ်လီသေလၢႆ တႅၼ်းတၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်တႄႉတႄႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း လွင်ႈငဝ်းလၢႆးဢၼ်ၸၢဝ်းၶိူဝ်းၶဝ်လႆႈပဵၼ်ၵႂႃႇၸိူင်ႉၼႆၼႆႉၼႆ ယွၼ်ႉပိူဝ်ႈဝႃႈ ႁၼ်ဢဝ်တွၼ်ႈတႃႇ မုၵ်ႉၽၢႆႇၸုမ်းမၼ်းၵူၺ်းၼႆ ၵမ်းလိုၼ်းသုတ်း ဢၼ်ၵူၼ်းမိူင်းၸဝ်ႈၵဝ်ႇလႆႈလူႉသုမ်း ဢၼ်ၵူၼ်းသိုၵ်းၸဝ်ႈၵဝ်ႇလႆႈလူႉတၢႆၵႂႃႇၸိူဝ်းၼၼ်ႉၵေႃႈ သုမ်းလၢႆလၢႆ။ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆ သိုၵ်း MNDAA ၵူဝ်းၵၢင်ႉၼႆႉ တႄႉတႄႉမၼ်းၼႆႉ ထုၵ်ႇမိူင်းၶႄႇႁၵ်းလင်ၼႆႉ သွင်ပွၵ်ႈ ပွၵ်ႈၼႆႉဢႃႈ။ မိူဝ်ႈပွၵ်ႈဢွၼ်တၢင်းသုတ်းၵေႃႈ မိူဝ်ႈပၢၼ်ၽိူင်ၸႃးသိူင်း ဢၼ်ပဵၼ်ပေႃႈၶွင်ၽိူင်တႃးသိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ထိုင်မႃးပၢၼ်လုၵ်ႈၸၢႆးၵေႃႈ ယင်းထုၵ်ႇမိူင်းၶႄႇႁၵ်းလင်ထႅင်ႈ ၵူၺ်းၵႃႈ ဢမ်ႇမီးတၢင်းလိူၵ်ႈ ၵေႃႈၵႃႈလႆႈၵူမ်ႈႁူဝ် ႁဵတ်းၸွမ်းၼင်ႇဢၼ်မိူင်းၶႄႇၶႂ်ႈပဵၼ် လႆႈထွႆထွၼ်ဢွၵ်ႇဝဵင်းလႃႈသဵဝ်ႈယဝ်ႉၼႆ ၼင်ႇႁိုဝ် PDF ၶဝ် KIA ၶဝ် ပေႃးတေဢမ်ႇၸၢင်ႈၶဝ်ႈမႃးတိုၵ်းသိုၵ်းမၢၼ်ႈၼၼ်ႉၼႆ ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် လႆႈဢဝ်ႁူမ်ႇလူမ်ႈပၼ်ၸွမ်းသဵၼ်ႈတၢင်းသၢႆတၢင်းလႄႈ လႆႈယၵ်ႉတႃမုင်ႈတူၺ်း ၸုမ်းသိုၵ်းမၢၼ်ႈၶဝ် ၶဝ်ႈဢဝ်တီႈယူႇဝဵင်းလႃႈသဵဝ်ႈ။ ၵမ်းၼႆႉ ဝၢႆးသေသိုၵ်းမၢၼ်ႈ ၶဝ်ႈယူႇလႆႈတီႈဝဵင်းလႃႈသဵဝ်ႈယဝ်ႉၼၼ်ႉၼႆ လွင်ႈၵမ်ႉၸွႆႈထႅမ်တၢင်းမိူင်းၶႄႇၵေႃႈ တေၸၢင်ႈတိူဝ်းၼမ်လိူဝ်မႃး။ တွၼ်ႈတႃႇသိုၵ်းမၢၼ်ႈ တေလႆႈႁပ်ႉမိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေလႄႈ ယူႇလႆႈၼႂ်းၵႄႈပၢင်တိုၵ်းၵႂႃႇထႅင်ႈၶၢဝ်းယၢဝ်းၼၼ်ႉၼႆ မိူင်းၶႄႇၶဝ်ၵေႃႈ ႁၢင်ႈႁႅၼ်းဝၢင်းၽႅၼ် တႃႇတေၵမ်ႉထႅမ်ပၼ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈထႅင်ႈတင်းၼမ်။ ဢၼ်ၼႆႉပဵၼ်ဢၼ်လီ ၸႂ်လဵၵ်ႉတႅၼ်းတၢင်ၸၢဝ်းၶိူဝ်းၶဝ် ဢၼ်လႆႈၸုၼ်ႉႁိူၼ်းယေး ၸုၼ်ႉပေႃႈမႄႈသေလႄႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ယိူင်းဢၢၼ်းတႃႇတိုၵ်း ႁႂ်ႈပေႃးဢွင်ႇပေႉၸဝ်ႈဢႃႇၼႃႇၼႆ။ ၵူၺ်းၵႃႈ ၵမ်းလိုၼ်းမႃး ဢမ်ႇလိူဝ်လႆႈမႁႃႇဢမ်းၼၢတ်ႈသေလႄႈ ၵႃႈလႆႈၵူမ်ႈၵွမ်း ယွမ်းၼွမ်းႁဵတ်းၼင်ႇ ၵၢင်ၸႂ်မိူင်းၶႄႇၶႂ်ႈပဵၼ်ၵႂႃႇလူၺ်ႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ။ ၵမ်းၼႆႉ ပေႃးႁဝ်းဝႃႈ ႁဝ်းၶႃႈမႃးတူၺ်းလွင်ႈဢၼ်တပ်ႉသိုၵ်း MNDAA ၵူဝ်းၵၢင်ႉ ယွမ်းသုမ်းဝဵင်းလႃႈသဵဝ်ႈၶိုၼ်းပၼ်သိုၵ်းမၢၼ်ႈယဝ်ႉၼၼ်ႉၼႆ သိုၵ်းၵူဝ်းၵၢင်ႉၵေႃႈ ဢမ်ႇပႆႇၶႂ်ႈထွႆဢွၵ်ႇဝဵင်းလႃႈသဵဝ်ႈတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ ၼႂ်းၸႄႈဝဵင်းလႃႈသဵဝ်ႈတႄႉတႄႉၼင်ႇၵဝ်ႇ ၵူၺ်းၵႃႈ တေဢၢၼ်းယူႇထႅဝ်ၼွၵ်ႈမၼ်း။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ် ပၼ်သိုၵ်းမၢၼ်ႈဢုပ်ႉပိူင်ႇၵႂႃႇ 12 ပွၵ်ႉ ၼႂ်းဝဵင်းလူင်လႃႈသဵဝ်ႈၶႃႈၼေႃႈ။ ဢၼ်တီႈပဵၼ်ၼႂ်းဝဵင်းၼၼ်ႉတႄႉ ပွင်ႇဝႃႈ သိုၵ်းၵူဝ်းၵၢင်ႉယွမ်းထွႆထွၼ်ဢွၵ်ႇ ၵူၺ်းၵႃႈ သိုၵ်းၵူဝ်းၵၢင်ႉၼၼ်ႉ ၵႂႃႇယူႇၼွၵ်ႈဝဵင်း ႁၢင်ႇၵႆၵၼ်တင်းဝဵင်း မွၵ်ႈ 3 လၵ်း။ ဢၼ်ၼႆႉၵေႃႈ ၵႂႃႇပၵ်းတပ်ႉသိုၵ်းဝႆႉ။ သုၼ်ႇၼိုင်ႈၼၼ်ႉ လႆႈဢဝ်ႁူမ်ႇလူမ်ႈဝႆႉပၼ်သိုၵ်းမၢၼ်ႈ၊ သုၼ်ႇၼိုင်ႈၼၼ်ႉ ၼင်ႇႁိုဝ်ပေႃးတေၸၢင်ႈၶိုၼ်းလႆႈယူႇၶိုၼ်း ဝဵင်းၼႂ်း ပဵၵ်ႉသမ်ႉဢမ်ႇလႆႈယူႇၼႂ်းဝဵင်းၵေႃႈ ႁႂ်ႈပေႃးလႆႈယူႇၶႅပ်ႇဝဵင်းၼႆႉ ဢဝ်ဢၼ်ၼႆႉသေလႄႈ တေႃႇလွင်းတေႃႇမိူင်းၶႄႇ။ ဝၼ်းမိူဝ်ႈၼႆႉၵေႃႈ လႆႈႁၼ်ၸႅင်ႈလႅင်းဝႃႈ ၶႄႇၼၼ်ႉ မီးဢႃႇၼႃႇပႃႇဝႃႇၼိူဝ်မိူင်းႁဝ်းၶႃႈၵႃႈႁိုဝ်၊ ၶႄႇၼၼ်ႉ မီးဢႃႇၼႃႇပႃႇဝႃႇၼိူဝ်ၸၢဝ်းၶိူဝ်းၶဝ်ၵႃႈႁိုဝ်ၼႆႉ မၼ်းၸႅင်ႈလႅင်းလီတႄႉတႄႉၶႃႈ။ ၵမ်းၼႆႉ ဝၢႆးသေၵူဝ်းၵၢင်ႉတေသိုပ်ႇ ၵိုတ်းတိုၵ်းတေႃႇသိုၵ်းမၢၼ်ႈၵႂႃႇယဝ်ႉၼၼ်ႉၼႆႉ TNLA လူး ၸွင်ႇတေလွတ်ႈလႆႈၶႃႈၼႆႉ လွင်ႈတႃႇတေလႆႈၵိုတ်းတိုၵ်းတေႃႇသိုၵ်းမၢၼ်ႈ ဢၼ်ၼၼ်ႉၵေႃႈ တေပဵၼ်လွင်ႈယၢပ်ႇတႄႉတႄႉၶႃႈ။ သိုၵ်းမၢၼ်ႈၼၼ်ႉ ပေႃးဝႃႈမၼ်းၶိုၼ်းတင်ႈတူဝ်လႆႈၶိုၼ်း ႁႅင်းသိုၵ်းမၢၼ်ႈၼၼ်ႉ တေမၼ်ႈၵိုမ်းလိူဝ်ၵဝ်ႇ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼၼ်ႉ ႁူႉတူဝ်လီယဝ်ႉဝႃႈ ပေႃးဝႃႈဢမ်ႇၵမ်ႉထႅမ်ၵႅမ်ပၼ် ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈမၼ်း ပေႃးၼႆၸိုင် တႃႇတေႁပ်ႉမိုဝ်းၸၢဝ်းၶိူဝ်း ဝၼ်းတၢင်းၼႃႈၼၼ်ႉ တေယၢပ်ႇ။ ယွၼ်ႉပိူဝ်ႈၸၢဝ်းၶိူဝ်းၶဝ်ၼၼ်ႉ လႅၵ်ႈလၢႆႈ လွၵ်းလၢႆးၵၢၼ်သိုၵ်းပၢင်တိုၵ်း ဢၼ်တေႁပ်ႉမိုဝ်းသိုၵ်းမၢၼ်ႈၵႂႃႇၼၼ်ႉၼႆႉ လၢႆလၢႆၸုမ်းၵေႃႈ ၽိူမ်ႉထႅမ်ၼမ်ႉၵတ်ႉ မုၵ်ႉၸုမ်းတူဝ်ၵဝ်ႇ၊ လၢႆလၢႆၸုမ်းၵေႃႈ ႁႃၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈ ၶဝ်ႈမႃးၸႂ်ႉၼႂ်းတပ်ႉသိုၵ်း။ မိူဝ်ႈဝၼ်းမိူဝ်ႈၼႆႉ သိုၵ်းမၢၼ်ႈၵေႃႈ ႁူႉႁၼ်ယဝ်ႉဝႃႈ ဢၼ်တႃႇတေၶိုၼ်းပေႉလႆႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၽၢႆႇလုၵ်ႉၽိုၼ်ႉၶဝ်ၶိုၼ်းၼၼ်ႉ တိုၼ်းတေလႆႈမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ လိူဝ်သေၸၢဝ်းၶိူဝ်းသေဢမ်ႇၵႃး တေလႆႈၽွၼ်ႉသွၼ်ၵၢၼ်သိုၵ်း ဢၼ်ၵတ်ႉၶႅၼ်ႇလိူဝ်ၵဝ်ႇ လူၺ်ႈ တေလႆႈႁပ်ႉတၢင်းၸွႆႈထႅမ်တီႈမိူင်းၶႄႇ တိူဝ်းၼမ်လိူဝ်ၵဝ်ႇ။ ယွၼ်ႉပိူဝ်ႈဝႃႈ မိူင်းၶႄႇၼၼ်ႉ ၸိုင်မႃးၵေႃႈ ပေႃးယင်းမီးသိုၵ်းမၢၼ်ႈ ၽွၼ်းလီၽွၼ်းပၢင်ႈတႃႇမိူင်းၶႄႇၼၼ်ႉ ယင်းတိုၵ်ႉလႆႈတင်းၼမ်။ ပေႃးဝႃႈဢမ်ႇမီးသိုၵ်းမၢၼ်ႈၼႆ သိုၵ်းၸၢဝ်းၶိူဝ်းလၢႆမူႇလၢႆၸုမ်းၵေႃႈ တေၵိူင်းၸူးတႃဝၼ်းတူၵ်း။ ဢၼ်ၼႆႉပဵၼ်ဢၼ်တီႈမိူင်းၶႄႇ မႆႈၸႂ်ဝႆႉလႄႈ တိုၼ်းဢမ်ႇၶႂ်ႈႁၼ် တိုၼ်းဢမ်ႇၶႂ်ႈမၼ်းပဵၼ်လႃးလႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ၼႂ်းႁႅင်းဢၼ်ႁတ်းလုၵ်ႉတိုၵ်းသိုၵ်းမၢၼ်ႈၼၼ်ႉၼႆ ၼႂ်းမိူင်းတႆးပွတ်းႁွင်ႇၼႆႉ တေမီးယူႇႁႅင်းသၢမ်ၸုမ်း။ ၸုမ်းထီႉၼိုင်ႈၼႆႉ တေပဵၼ်ယၶႅင်ႇ ဢွၼ်ႁူဝ်ဝၢင်းၽႅၼ်ဝႆႉ၊ ၸုမ်းထီႉသွင်မႃး ပႃးဝႆႉၵူဝ်းၵၢင်ႉ၊ ၸုမ်းထီႉသၢမ်မႃးၵေႃႈ ပႃးဝႆႉ TNLA။ ၵမ်းၼႆႉ ၽၢႆႇတၢင်း AA ဢၼ်ယူႇဝႆႉၼႂ်းမိူင်းတႆးပွတ်းႁွင်ႇၵေႃႈ မိူင်းၶႄႇႁႄႉႁၢမ်ႈ တိုၼ်းတေဢမ်ႇလႆႈတိုၵ်းသိုၵ်းမၢၼ်ႈ။ ၵမ်းၼႆႉ သိုၵ်းၵူဝ်းၵၢင်ႉၵေႃႈ တိုၼ်းတေဢမ်ႇလႆႈတိုၵ်းသိုၵ်းမၢၼ်ႈ။ ပိုၼ်ႉတီႈဢၼ်ပဵၼ် ပိုၼ်ႉတီႈလမ်ႇလွင်ႈ တွၼ်ႈတႃႇၵၢၼ်ၵႃႉၶၢႆၸိူဝ်းၼၼ်ႉၵေႃႈ ႁႂ်ႈၶိုၼ်းဢၢပ်ႈပၼ်သိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ မိူင်းၶႄႇတဵၵ်းမိပ်ႇငႅၼ်းမႃး။ ၵမ်းၼႆႉ TNLA လူး ၸွင်ႇတေၸၢင်ႈၵိုတ်းၼႄ ပၢင်တိုၵ်းၼႆႉၼႆ ၶႃႈႁဝ်းယုမ်ႇယမ်ဝႃႈ ပေႃးၵူဝ်းၵၢင်ႉၵိုတ်းၵႂႃႇယဝ်ႉ TNLA ၵေႃႈ တိုၼ်းတေဢမ်ႇမီးတၢင်းလိူၵ်ႈ၊ တိုၼ်းတေလႆႈၵိုတ်းပၢင်တိုၵ်းၶႃႈ။ ပေႃးဝႃႈ TNLA ဢမ်ႇယွမ်းၵိုတ်းပၢင်တိုၵ်းၵေႃႈ တေလႆႈပုတ်းၶၢတ်ႇတေႃႇမိူင်းၶႄႇ။ ၵမ်းၼႆႉ ပေႃးဝႃႈ TNLA ပုတ်းၶၢတ်ႇတေႃႇမိူင်းၶႄႇ လွင်ႈတၢင်းၸွႆႈထႅမ်တီႈဝႃႉၼၼ်ႉၵေႃႈ TNLA ၵေႃႈတေဢမ်ႇလႆႈ။ ၵမ်းလိုၼ်းသုတ်းမႃး TNLA ၵေႃႈတေလႆႈထွမ်ႇမိူင်းၶႄႇ မိူၼ်ၼင်ႇၵူဝ်းၵၢင်ႉၵူၺ်း။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်ငဝ်ႈၶၢမ်ႇပိုၼ်ႉဢဵၼ်ႁႅင်းလူင် သၢမ်ၸုမ်းၼၼ်ႉ မၼ်းပဵၼ်ဝႃႉ UWSA ၵဵဝ်ႇၶွင်ႈလူၺ်ႈလွင်ႈၵၢၼ်ၵႃႉၶၢႆၶိူင်ႈၵွင်ႈၵၢင်ႇပၼ်။ ၵမ်းၼႆႉ မိူင်းၶႄႇၼႆႉ ႁၼ်ယဝ်ႉဝႃႈ ဢၼ်သၢမ်ၸုမ်းပီႈၼွင်ႉၶဝ် တိုၵ်းလိုပ်ႈသိုၵ်းမၢၼ်ႈလႆႈ ၼႂ်းၶၢဝ်းယၢမ်းဢၼ်ပွတ်းပွတ်းၼၼ်ႉၼႆႉ မၼ်းပဵၼ်ယွၼ်ႉပိူဝ်ႈ ႁႅင်းၵွင်ႈၵၢင်ႇတီႈ UWSA လႆႈၵႃႉၶၢႆသူင်ႇပၼ် ၸုမ်းယိပ်းၵွင်ႈၵၢင်ႇ သၢမ်ၸုမ်းပီႈၼွင်ႉ လိူဝ်ၼၼ်ႉၵေႃႈ ပၢႆပႃးတင်း PDF PLA ၶဝ်ၸိူဝ်းၼႆႉၵေႃႈ ပႃးဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ မိူင်းၶႄႇၼၼ်ႉ မိပ်ႇသိုၵ်းဝႃႉႁၢဝ်ႈႁႅင်းဝႆႉ။ သိုၵ်းဝႃႉၼႆႉ ပေႃးၸမ်တေဢိုပ်းၶဝ်ႈ တၢင်းမိူင်းပွၵ်ႉမိူင်းၽႅၼ် တၢင်းပွတ်းပၢင်သၢင်းၼႆႉ သိုၵ်းဝႃႉၸမ်တေဢိုပ်းၶဝ်ႈယဝ်ႉ။ ယွၼ်ႉပိူဝ်ႈၼၼ်လႄႈဝႃႈ ၵမ်းလိုၼ်းမႃး သိုၵ်းဝႃႉၵေႃႈ ယွမ်းထွမ်ႇမိူင်းၶႄႇ ဢမ်ႇၸွႆႈထႅမ် မိူၼ်ၼင်ႇၵူဝ်းၵၢင်ႉ ဢမ်ႇၸွႆႈထႅမ် မိူၼ်ၸိူင်ႉၼင်ႇ TNLA ဢမ်ႇၵႃႉၶၢႆၵွင်ႈၵၢင်ႇပၼ် မိူၼ်ၸိူင်ႉၼင်ႇ PDF ၼႆႉ ႁဵတ်းႁႂ်ႈႁႅင်းၸိူဝ်းၼႆႉၵေႃႈ လူတ်းလူင်းမႃး။ မိူဝ်ႈလဵဝ်ၼႆႉ ႁႅင်းလၵ်း ႁႅင်းယႂ်ႇ ဢၼ်တိုၵ်ႉတိုၵ်းသိုၵ်းမၢၼ်ႈယူႇလႄႈ ၵႅၼ်ႇၶႅင်ဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တေမီးဝႆႉယူႇ သၢမ်ၸုမ်းယႂ်ႇယႂ်ႇ။ သၢမ်ၸုမ်းၼၼ်ႉ ၼိုင်ႈ ၶျၢင်း CNF၊ သွင်မႃး ရခိုင်၊ သၢမ်မႃး ၶၢင်။ ဢၼ်ၼႆႉ ပဵၼ်ဢဵၼ်ႁႅင်း ဢၼ်တိုၵ်းသိုၵ်းမၢၼ်ႈ လႄႈ ႁဵတ်းႁႂ်ႈသိုၵ်းမၢၼ်ႈ လူႉလႅဝ်ၵူၼ်ႇပင်းၵႂႃႇတင်းၼမ်။ ပေႃးမႃးတူၺ်းထႅင်ႈ တၢင်းၽၢႆႇမိူင်းယၢင်းလႅင်ၶဝ်လူးၼႆ ယၢင်းလႅင်ၵေႃႈ တိုၵ်ႉတဵမ်တီႈၼင်ႇၵဝ်ႇၵူၺ်း။ မိူင်းယၢင်းလႅင်ၼႆႉ မၼ်းပဵၼ်မိူင်းလဵၵ်ႉလဵၵ်ႉမိူင်းၼိုင်ႈၵူၺ်း၊ မၼ်းပႆႇမီးဢႃႇၼႃႇပႃႇဝႃႇ တႃႇတေၶုၵ်ႉၶၢမ်းလုၵ်ႉလၢမ်း တေႃႇသိုၵ်းမၢၼ်ႈလႆႈတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ဢၼ်ပဵၼ် ဢၼ်မီးႁႅင်းၵွင်ႈ ႁႅင်းငိုၼ်း ႁႅင်းၵူၼ်းၼၼ်ႉ မၼ်းတေမီးယူႇသၢမ်ၸုမ်းၼႆႉ ပဵၼ်ၸုမ်းလၵ်းမၼ်း။ မိူၼ်ၸိူင်ႉၼင်ႇ KIA ၼႆႉ မီးႁႅင်းငိုၼ်းၼမ်၊ ယဝ်ႉၵေႃႈ AA ၼႆႉၵေႃႈ လႆႈတၢင်းၸွႆႈထႅမ် တီႈမိူင်းၶႄႇမၢင်သုၼ်ႇ၊ ယဝ်ႉၵေႃႈ လႆႈတၢင်းၸွႆႈထႅမ် တီႈတၢင်းတႃဝၼ်းတူၵ်း ၵေႃႈတေမီးမၢင်သုၼ်ႇယူႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ AA လႄႈတင်း KIA ၼႆႉ လႆႈဝႃႈပဵၼ်ငဝ်ႈၶၢမ်ႇပိုၼ်ႉ ဢၼ်လုၵ်ႉတိုၵ်းတေႃးတေႃႇသိုၵ်းမၢၼ်ႈလႄႈ ၵႅၼ်ႇၶႅင်ဝႆႉယူႇ ၼႂ်းဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉ ပေႃးမႃးတူၺ်း မိူၼ်ၸိူင်ႉၼင်ႇ TNLA လူး ဢမ်ႇၸႂ်ႈ ဢဵၼ်ႁႅင်းလၵ်းၶႃႈ ဢၼ်လႆႈတေႃႇသူႈသိုၵ်းမၢၼ်ႈၼၼ်ႉၼႆႉ TNLA ၵေႃႈ ပႃးဝႆႉသုၼ်ႇၼိုင်ႈ။ ၵူၺ်းၵႃႈ TNLA ၼၼ်ႉ သင်ၸိူဝ်ႉဝႃႈ KIA ၶဝ်ဢမ်ႇတိုၵ်းယဝ်ႉ သင်ၸိူဝ်ႉဝႃႈ ယၶႅင်ႇၶဝ်ဢမ်ႇတိုၵ်းယဝ်ႉၼႆ TNLA ၼၼ်ႉၵေႃႈ ဢမ်ႇမီးႁႅင်းတႃႇတေၶိုပ်ႈၼႃႈ တၢင်းပၢင်တိုၵ်း ၵၢၼ်သိုၵ်းတေႃႇသိုၵ်းမၢၼ်ႈလႆႈ။ ၵမ်းလိုၼ်းသုတ်းမႃးၵေႃႈ ၵႃႈတေလႆႈထွမ်ႇဝႃႉ ၵႃႈလႆႈထွမ်ႇၵူဝ်းၵၢင်ႉ၊ ၵမ်းလိုၼ်းမႃးၵေႃႈ တေလႆႈၵိုတ်းၵႂႃႇ။ TNLA ၵေႃႈ တေလႆႈပဵၼ်ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၼႂ်းမိူင်းတႆးပွတ်းႁွင်ႇ ပဵၵ်ႉသမ်ႉဝႃႈ တိုၵ်းသိမ်းလႆႈၵႂႃႇယဝ်ႉၼႆသေတႃႉၵေႃႈ မၼ်းသွၼ်လႅတ်းသိုၵ်းမၢၼ်ႈ မွၵ်ႈၵႃႈၼၼ်ႉၵူၺ်း။ မၼ်းဢမ်ႇပႆႇမီးတိုဝ်ႉတၢင်းဝႃႈ တႃႇတေႁူမ်ႇငမ်း ဢုပ်ႉပိူင်ႇၽွင်းငမ်းလႆႈ။ မၼ်းႁဵတ်းႁႂ်ႈၵူၼ်းမိူင်းၼႆႉ ဢိမ်ႇမိူဝ်ႇၸၢၼ်ႈၸၢင် ၼိူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼမ်တိူဝ်းမႃးလိူဝ်ၵဝ်ႇၵေႃႈဝႃႈလႆႈ။ ၼႂ်းမိူဝ်ႈတိုၵ်းပေႉယဝ်ႉ ႁဵတ်းသင်လႄႈ သမ်ႉၶိုၼ်းထွႆ။ ပေႃးဝူၼ်ႉဝႃႈ ဢၼ်တေလႆႈထွႆယူႇ ႁဵတ်းသင်လႄႈ သမ်ႉတိုၵ်း။ ၵူၼ်းမိူင်းၵေႃႈ တေတင်ႈၵႂၢမ်းထၢမ်ဢႃႈ။ သိုပ်ႇၵႂႃႇတၢင်းၼႃႈၼႆႉ သိုၵ်းႁၢၼ်ဢၼ်တိုၵ်ႉတေၶဝ်ႈပၢင်တိုၵ်းၸိူဝ်းၼၼ်ႉၵေႃႈ ႁႅင်းၸႂ်ၼၼ်ႉ တေလူတ်းလူင်း တေဢူၼ်ႈဢွၼ်ႇ။ တေႃႇႁႂ်ႈတိုၵ်းတၢၼ်ႇႁိုဝ်ၵေႃႈ ပေႃးဢမ်ႇပူၼ်ႉလႆႈ ၵဵမ်းၵၢၼ်မိူင်း မိူင်းၶႄႇၼႆႉ တိုၼ်းတေလႆႈၵိုတ်းၶိုၼ်းၵူၺ်း။ တေႃႇႁႂ်ႈလႆႈလူႉလႅၵ်ႈယႂ်ႇသုမ်းၼမ် တၢႆၼမ်တၢၼ်ႇႁိုဝ်ၵေႃႈ ၵမ်းလိုၼ်းမႃး တိုၼ်းၵႃႈတေလႆႈၶိုၼ်းဢုပ်ႇၶိုၼ်းၵူၺ်းၼႆ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၽၢႆႇၵေႃႈ ဢဝ်ပဵၼ်တွၼ်ႈသွၼ်ဝႆႉတႄႉတႄႉဝႃႈၶႃႈ။ ပေႃးႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၼႆ ပဵၼ်ဢၼ်လီသေလၢႆ ၶၢဝ်းယၢမ်း ဢၼ်ၸၢဝ်းၶိူဝ်းၶဝ် တိုၵ်းတေႃးတေႃႇသူႈမႃး ၶၢမ်ႇၸုၼ်ႉလုၵ်ႈၸုၼ်ႉမေး ၸုၼ်ႉပေႃႈၸုၼ်ႉ ၶၢမ်ႇၸုၼ်ႉပေႃႈၸုၼ်ႉမႄႈ ၸုၼ်ႉလုၵ်ႈၸုၼ်ႉမေး ၸုၼ်ႉႁိူၼ်းၸုၼ်ႉယေး ၸုၼ်ႉၵူႈၸိူဝ်ႉၵူႈလွင်ႈ မၢင်ၵေႃႉထိုင်တီႈပေႃးလႆႈၸုၼ်ႉဢသၢၵ်ႈသၢႆၸႂ်တူဝ်ၵဝ်ႇ။ ၵမ်းလိုၼ်းသုတ်းမႃး ၵူၼ်းလူင်ႁဝ်း ဢမ်ႇပူၼ်ႉလႆႈၵဵမ်းၵၢၼ်မိူင်း ဢၼ်မိူင်းၶႄႇၶဝ်လဵၼ်ႈဝႆႉၼႆႉ ၵႃႈလႆႈၶိုၼ်းၵူမ်ႈႁူဝ် ဝၢႆႇၼႃႈ ၶဝ်ႈႁႃသိုၵ်းမၢၼ်ႈ။ ဢၼ်ၼႆႉပဵၼ်ဢၼ်လီလႆႈသေလၢႆ တႄႉတႄႉဝႃႈ တွၼ်ႈတႃႇၸၢဝ်းၶိူဝ်းၶဝ်ၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သင်ၸိူဝ်ႉဝႃႈ မိူင်းတႆးပွတ်းၸၢၼ်း RCSS ၶိုၼ်းလုၵ်ႉၶိုၼ်ႈတိုၵ်း မိူၼ်ၸိူင်ႉၼင်ႇ သၢမ်ၸုမ်းပီႈၼွင်ႉတိုၵ်းတင်းႁွင်ႇၼႆႉ မိူင်းတႆးပွတ်းၸၢၼ်းၵေႃႈ တိုၼ်းတေလုၵ်ႉပဵၼ်ၾႆးမိူၼ်ၵၼ်။ ၵမ်းၼႆႉ ပေႃးဝႃႈ RCSS ၵေႃႈတူၺ်းယဝ်ႉ ၸုမ်းယိပ်းၵွင်ႈၵၢင်ႇလၢႆၸုမ်းၵေႃႈတူၺ်းယဝ်ႉဝႃႈ တင်းႁွင်ႇၼႆႉ ယင်းမီးမိူင်းၶႄႇပၼ်ႁႅင်းတဵမ်ထူၼ်ႈ၊ ၵမ်းလိုၼ်းသုတ်းမႃး ၶႄႇၵေႃႈမီးၽႂ်ၶဝ်ၵိုတ်းၵူၺ်းၼႆ။ မိူၼ်ၸိူင်ႉၼင်ႇ တၢင်းၸၢၼ်းၵေႃႈ တႃႇတေလုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈၼၼ်ႉၵေႃႈ ယၢပ်ႇဢႃႈၼႃႈ၊ တႃႇတေလုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈၼၼ်ႉၵေႃႈ ယၢပ်ႇဢႃႈ။ လီဢမ်ႇလီၼႆႉ ၸၢဝ်းၶိူဝ်းၶဝ်ၼင်ႇၵၼ်ၼႆႉ တေတိုၵ်းၵၼ်ၶိုၼ်း ႁၢဝ်ႈႁႅင်းလိူဝ်ၵဝ်ႇထႅင်ႈ။ ယွၼ်ႉပိူဝ်ႈမၢၼ်ႈၼႆႉ ပွႆႇဝႃႈ ၽႂ်ဢဝ်တီႈယူႇလႆႈၵေႃႈ ယူႇၵႂႃႇလႄႈ။ မၢၼ်ႈၵေႃႈ မိူဝ်ႈမၼ်းပႆႇမီးႁႅင်းၼၼ်ႉ တေဢဝ်ပၼ်ၸုမ်းၼၼ်ႉၸုမ်းၼႆႉ ၸႅၵ်ႇၽႄပၼ် ၼင်ႇႁိုဝ်တေဢုပ်ႉပိူင်ႇလႆႈ ၼင်ႇႁိုဝ်တေပဵၼ်ၽၢႆႇပေႉပုၼ်ႈတၢင်းၵၢၼ်မိူင်းၵႂႃႇမိူဝ်းၼႃႈၼၼ်ႉၼႆႉ ၸႅၵ်ႇႁႂ်ႈၸုမ်းလဵၵ်ႉၸုမ်းလွၵ်ႉၸိူဝ်းၼၼ်ႉ လႆႈတီႈယူႇ၊ ၸုမ်းယႂ်ႇၸိူဝ်းၼၼ်ႉၵေႃႈ တေၶႂ်ႈၶႅၼ်။ ပေႃးၸုမ်းယႂ်ႇၶႅၼ်ၵေႃႈ ၸုမ်းယႂ်ႇၸုမ်းလဵၵ်ႉ တေလႆႈၶိုၼ်းမၢင်ႇၵၼ်။ ၵမ်းၼႆႉ ၸုမ်းလဵၵ်ႉ ပေႃးၸုမ်းလဵၵ်ႉပေႉ ၸုမ်းလဵၵ်ႉလၢႆလၢႆၸုမ်း တေႁူမ်ႈၵၼ်သေလႄႈ မၢင်ႇပႅတ်ႈၸုမ်းယႂ်ႇ။ ၵမ်းလိုၼ်းသုတ်းမႃး ဢမ်ႇတၼ်းၵႂႃႇမၢင်ႇမၢၼ်ႈ မၢင်ႇၶိုၼ်းၸၢဝ်းၶိူဝ်းႁဝ်းႁႃးၼင်ႇၵၼ်။ ဢၼ်ၼၼ်ႉ တိုၼ်းပဵၼ်ဢၼ်လူႉယႂ်ႇသုမ်းလူင် တွၼ်ႈတႃႇၸၢဝ်းၶိူဝ်းၶဝ် ၵူႈၶိူဝ်းၶိူဝ်းၶႃႈယဝ်ႉ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆႉ ၼႂ်းၶၢဝ်းယၢမ်းပၢင်တိုၵ်း မိူင်းတႆးပွတ်းႁွင်ႇ တေႃႇပေႃးထိုင်မိူင်းတႆးပွတ်းၸၢၼ်းလႄႈ ႁူမ်ႈပႃးတင်းၼႂ်းမိူင်းႁူမ်ႈတုမ်တူဝ်ၶႃႈ လၢႆလၢႆပိုၼ်ႉတီႈၼၼ်ႉၼႆႉ ဢၼ်ႁၼ်ၼမ်ႉမျၢတ်ႈၼမ်ႉတွၼ်းမၼ်း ၼႂ်းၶၢဝ်းယၢမ်းပၢင်တိုၵ်း 1027 ၼႆႉၼႆႉ မၼ်းပဵၼ် UWSA ၵူၺ်း။ သိုၵ်းဝႃႉၵေႃႉၼိုင်ႈၵေႃႈ ဢမ်ႇလႆႈတၢႆ၊ ပိုၼ်ႉတီႈဢၼ်လႆႈသုမ်းၵေႃႈဢမ်ႇမီး၊ မီးတႄႉလႆႈၵပ်းလႆႈ ပိုၼ်ႉတီႈဢုပ်ႉပိူင်ႇၼႆႉ ပိုၼ်ႉတီႈၵၢၼ်ၵႃႉၶၢႆၼႆႉ ပိုၼ်ႉတီႈၵဵပ်းသိုၵ်းၵဵပ်းၶွၼ်ႇၼႆႉ ၵႂၢင်ႈတိူဝ်ႉလိူဝ်မႃးတႄႉတႄႉၶႃႈ။ ပွင်ႇဝႃႈ ပၢင်တိုၵ်းၵမ်းၼႆႉ ဢၼ်ပေႉၼၼ်ႉ ပႆႇၸႂ်ႈသိုၵ်းမၢၼ်ႈ ပႆႇၸႂ်ႈၸၢဝ်းၶိူဝ်းတၢင်ႇၶိူဝ်း၊ ၵူၺ်းၵႃႈ UWSA ၼၼ်ႉ ပဵၼ်ၽၢႆႇပေႉဝႆႉယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈလႄႈ ၶဝ်ဝႃႈ UWSA ပဵၼ်ၽၢႆႇပေႉဝႆႉလႃႇၼႆႉ ၵၢၼ်တိုၵ်းၼၼ်ႉ ဢမ်ႇလႆႈတိုၵ်းသေ သမ်ႉဢွင်ႇပေႉမႃး၊ သိုၵ်းၵေႃႈဢမ်ႇတၢႆ ငိုၼ်းၵေႃႈဢမ်ႇသဵင်ႈ၊ သမ်ႉလႆႈငိုၼ်းထႅင်ႈ လႆႈတီႈယူႇထႅင်ႈ လႆႈၵဵပ်းၶွၼ်ႇထႅင်ႈ လႆႈႁႃပၢႆးမၢၵ်ႈမီးထႅင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပေႉၵၢၼ်သိုၵ်း ဢၼ်ၸႅတ်ႈၸၢင်ႇ။ ၵူၺ်းၵႃႈ တေပဵၼ်ၶၢဝ်းယၢမ်းဝႃႈ ၶၢဝ်းပွတ်းဢၼ်လႂ် ႁဝ်းၶႃႈတေပႆႇၸၢင်ႈဝႃႈ။ ၵူၺ်းၵႃႈ ၼႂ်းၶၢဝ်း ပေႃးႁဝ်းတူၺ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ လႆႈဝႃႈ UWSA ၼၼ်ႉ ပေႉတၢင်းၵၢၼ်သိုၵ်းၵၢၼ်မိူင်း။ ၵၢၼ်ပၢႆးမၢၵ်ႈမီးၵႂႃႇယဝ်ႉတွၼ်ႈၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၵမ်းၼႆႉ ပေႃးမႃးတူၺ်းၼႂ်းၽၢႆႇတႆးႁဝ်းၶႃႈလူးၼႆ ၽၢႆႇတႆးႁဝ်းၶႃႈ ၼႂ်းၶၢဝ်းယၢမ်းပၢင်တိုၵ်းမႃးၼႆႉ တႆးလႆႈဢီႈသင်လႃႇၼႆ တႆးသုမ်းလုမ်းလုမ်း သုမ်းတဵမ်တဵမ်ၶႃႈ။ ႁဵတ်းသင်ၶႃႈဝႃႈ ႁဵတ်းသင်လႄႈၶႃႈဝႃႈ တႆးႁဝ်းသုမ်းလႃႇၼႆ မိူၼ်ၸိူင်ႉၼင်ႇ SSPP ၵေႃႈ ၼႃႈတီႈၵႅပ်ႈမႃး၊ RCSS ၵေႃႈ ၼႃႈတီႈၵႅပ်ႈမႃး၊ ၵၢၼ်ၵႃႉၵၢၼ်ၶၢႆ တင်းသွင်ၽၢႆႇၼၼ်ႉ ပိုၼ်ႉတီႈမၼ်းၵႅပ်ႈမႃး၊ ၵၢၼ်ၵဵပ်းၶွၼ်ႇ ၵဵပ်းသိုၵ်း ၸိူဝ်းၼႆႉၵေႃႈ ပိုၼ်ႉတီႈမၼ်းၵႅပ်ႈမႃး။ ပွင်ႇဝႃႈ တပ်ႉသိုၵ်းတႆးသွင်ၸုမ်းၼၼ်ႉ သုမ်းတဵမ်တဵမ်ၶႃႈၼႃႇ။ ၵူၺ်းၵႃႈ ႁဵတ်းသင်လႄႈ ႁူႉတင်းႁူႉယူႇဝႃႈ ၸဝ်ႈၵဝ်ႇၼႆႉသုမ်းယဝ်ႉ သမ်ႉဢမ်ႇလိူၵ်ႈသဵၼ်ႈတၢင်း ၽွမ်ႉၵၼ်လႃႇၼႆ မၼ်းၽွမ်ႉၵၼ်မႃးလႆႈၼႆ ယွၼ်ႉပိူဝ်ႈသင်လႃႇၼႆ ႁဝ်းၶႃႈတေလႆႈတူၺ်းငဝ်ႈပၼ်ႁႃမၼ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢမ်ႇၽွမ်ႉၵၼ်မႃးလႆႈၼႆ ယွၼ်ႉပိူဝ်ႈသင်ၼႆ မၼ်းၸႂ်ႈယွၼ်ႉပိူဝ်ႈၵူၼ်းလၢတ်ႈၼိူဝ်ဢွၼ်ႇလၢႆး ၵေႃႉလႂ်ၵေႃႉၼိုင်ႈ။ ပဵၵ်ႉသမ်ႉဝႃႈ မီးၵူၼ်းပၼ်ႁႅင်းၽၢႆႇၶူဝ်းၶဵဝ်ၵေႃႈယဝ်ႉ မီးၵူၼ်းပၼ်ႁႅင်းၽၢႆႇၶူဝ်းလၢႆးၵေႃႈယဝ်ႉ မၼ်းဢမ်ႇႁဵတ်းႁႂ်ႈသွင်ၸုမ်းၼႆႉ တိုၵ်းၵၼ်ယွၼ်ႉပိူဝ်ႈမၼ်း၊ ဢမ်ႇႁဵတ်းႁႂ်ႈသွင်ၸုမ်းၼႆႉ လူႉသုမ်းယွၼ်ႉပိူဝ်ႈမၼ်း၊ ဢမ်ႇႁဵတ်းႁႂ်ႈသွင်ၸုမ်းၼႆႉ ဢွင်ႇပေႉယွၼ်ႉပိူဝ်ႈမၼ်း။ ၵူၺ်းၵႃႈ ဢၼ်မၼ်းသုမ်းၼၼ်ႉ သုမ်းယွၼ်ႉပိူဝ်ႈငႅၼ်ႇမိူင်းၶႄႇ၊ တင်း RCSS ၵေႃႈ သုမ်းငႅၼ်ႇမိူင်းၶႄႇၵူၺ်း၊ SSPP ၵေႃႈ သုမ်းငႅၼ်ႇမိူင်းၶႄႇၵူၺ်း။ မိူဝ်ႈယၢမ်းဢၼ်မိူင်းၶႄႇၶဝ် ၶႂ်ႈလႆႈပိုၼ်ႉတီႈၼႃႈလိၼ် တႃႇတေဢဝ်တူဝ်တႅၼ်းမိူင်းၶႄႇ ၶႂၢၵ်ႈၼႃႈလိၼ်ၼႃႈတီႈၼၼ်ႉၼႆ ၶႄႇၵေႃႈ ဝၢင်းၽႅၼ်ႁႂ်ႈၸၢဝ်းၶိူဝ်းၼိုင်ႈလႄႈ ၸၢဝ်းၶိူဝ်းၼိုင်ႈ တိုၵ်းၵၼ်။ ၵမ်းလိုၼ်းမႃး ၶိူဝ်းလဵဝ်ၵၼ် လႆႈၶိုၼ်းတိုၵ်းၵၼ်။ ဢဝ်ၽႂ်ၵႂႃႇယူႇသၢင်ႈသဝ်းဝႆႉ ဢဝ်ၽႂ်ပဵၼ်တူဝ်တႅၼ်းဝႆႉလႃႇၼႆ မိူၼ်ၸိူင်ႉၼင်ႇၶႃႈဝႃႈ UWSA ၼၼ်ႉ လႆႈတိုၵ်း ၵူၺ်းၵႃႈ သမ်ႉဢွင်ႇပေႉၼႃႇ။ ဝၼ်းမိူဝ်ႈၼႆႉ မီးၽႂ်သေၵေႃႉ မီးၽႂ်သေၸုမ်းဝႃႈ UWSA ၶဝ်ႈပၢင်တိုၵ်း။ ၵူၺ်းၵႃႈ ဢၼ်ပဵၼ်တႄႉ ၼႂ်းပိုၼ်ႉတီႈၼၼ်ႉ ဢၼ် UWSA တိုၵ်းၼၼ်ႉ ဢမ်ႇၸႂ်ႈမၢၼ်ႈ ၵူၺ်းပဵၼ်တႆးၶႃႈ။ UWSA တိုၵ်းၼၼ်ႉ ဢမ်ႇၸႂ်ႈဝႃႈ တိုၵ်းၶူဝ်းလၢႆးၵူၺ်း၊ မၼ်းတိုၵ်းပႃးၶူဝ်းၶဵဝ် လူၺ်ႈၶူဝ်းၶဵဝ်ဢမ်ႇႁူႉတူဝ်ၶႃႈ။ ၶူဝ်းၶဵဝ်ၼႆႉ ၶူဝ်းၶဵဝ်ဢမ်ႇႁူႉတူဝ်။ ပေႃးဝႃႈ UWSA ၼၼ်ႉ ၶဝ်ႈမႃးယူႇတၢင်းၼႂ်းမၼ်းၼႆ ၶႂၢၵ်ႈဢႃႇၼႃႇသိုၵ်း ၶႂၢၵ်ႈပိုၼ်ႉတီႈ ဢုပ်ႉပိူင်ႇၽွင်းငမ်း ၶႂၢၵ်ႈပိုၼ်ႉတီႈ ၵၢၼ်ၵႃႉၶၢႆ ယဝ်ႉၵေႃႈ မီးဢႃႇၼႃႇပႃႇဝႃႇ ၼိူဝ်လၢႆၸုမ်း။ ပေႃးဝႃႈ ၸုမ်းလႂ် လႆႈၵႃႉလႆႈၶၢႆ လႆႈလီ လႆႈပဵၼ်ၽွၼ်းလီ တွၼ်ႈတႃႇမုၵ်ႉၸုမ်းၸဝ်ႈၵဝ်ႇၼႆ UWSA ၵေႃႈ လႆႈၽွၼ်းလီၵႂႃႇတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်ႁၼ်ဝႃႈ UWSA ၼၼ်ႉ ပဵၼ်ၽၢႆႇပေႉပၢင်တိုၵ်း ပွၵ်ႈၵမ်းၼႆႉ။ ၵူၺ်းၵႃႈ ဢမ်ႇၸႂ်ႈဝႃႈ မၼ်းတေၶၢဝ်းယၢဝ်းၵႂႃႇမွၵ်ႈၵႃႈႁိုဝ်ၼႆ ႁဝ်းၶႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် လႆႈဝႃႈ UWSA ၼၼ်ႉ ပဵၼ်ၽၢႆႇပေႉပၢင်တိုၵ်းၵႂႃႇယဝ်ႉ။ ႁဝ်းၶႃႈမႃးတူၺ်းၶႃႈ ပေႃးဝႃႈ ဢၼ်တိုၵ်းၵၼ်တင်းႁွင်ႇၼႆႉၼႆ UWSA ၼႆႉ မိူဝ်ႈလဵဝ်ၼႆႉ UWSA ၼႆႉ ယူႇလႆႈသီႇပေႃႉမိူင်းၶိူဝ်း၊ ယူႇဝႆႉတီႈမိူင်းယႆ၊ ယူႇဝႆႉတီႈလႃႈသဵဝ်ႈ၊ ယူႇဝႆႉတီႈတၢင်ႉယၢၼ်း၊ ယူႇဝႆႉတီႈႁူဝ်ပၢင်ႇ၊ ယူႇဝႆႉတီႈဝဵင်းပၢင်လူင် လၢႆပိုၼ်ႉတီႈၶႃႈၼေႃႈ။ တၢင်းမိူင်းတႆးပွတ်းၸၢၼ်း ယူႇဝႆႉမိူင်းၵိုင်၊ ယူႇဝႆႉလွၵ်ႉၸွၵ်ႉ၊ ယဝ်ႉၵေႃႈ ယူႇဝႆႉလၢႆးၶႃႈ၊ ဢၼ်ၼၼ်ႉ ယူႇလႆႈၶႃႈ။ ႁူမ်ႈပႃးတင်းၵေးသီးၸိူဝ်းၼႆႉ မိူင်းၼွင်ၸိူဝ်းၼႆႉ ယူႇလႆႈမူတ်းယဝ်ႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပွင်ႇဝႃႈ UWSA ၼၼ်ႉ ၶႃႈထိုင်လၢတ်ႈဝႃႈ UWSA ၼၼ်ႉ ပဵၼ်ၽၢႆႇပေႉပၢင်တိုၵ်း ပွၵ်ႈၵမ်းၼႆႉၶႃႈၼေႃႈ။ ၵူၺ်းၵႃႈ ၶၢဝ်းတၢင်းၼႃႈၼၼ်ႉ တေလႆႈပႂ်ႉတူၺ်းၵၼ်ထႅင်ႈၵွၼ်ႇ ဝႃႈၽႂ်တေလိူၵ်ႈၸုၵ်းယူႇၽၢႆႇလႂ်၊ ၽႂ်တေလိူၵ်ႈၶၢင်ႈၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈဢူၼ်ႈဢွၼ်ႇလႄႈ သိုၵ်းမၢၼ်ႈၼၼ်ႉ တိုၼ်းဢမ်ႇၸၢင်ႈလၢတ်ႈၵႂၢမ်းဢႃႈပၢၵ်ႇ ႁႄႉႁၢမ်ႈသိုၵ်းဝႃႉ UWSA ဢၼ်ထူဝ်းၼႃႈလိၼ်ၼႃႈတီႈ။ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈမႃး သိုၵ်းမၢၼ်ႈၶိုၼ်းတင်ႈတူဝ်လႆႈမီးႁႅင်းၼႆ သိုၵ်းမၢၼ်ႈတိုၼ်းတေႁိမ်မိုဝ်းတၢင်ႇမူႇတၢင်ႇၸုမ်းသေ လႆႈၶိုၼ်းတိုၵ်းသိုၵ်းဝႃႉ။ ဢၼ်ၼၼ်ႉ မၼ်းတေၵိူတ်ႇၶိုၼ်ႈယူႇဝၼ်းတၢင်းၼႃႈ။ ၵူၺ်းၵႃႈ ဢမ်ႇၸႂ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ႁဵတ်းႁိုဝ်ၵေႃႈလႆႈ ယႃႇႁႂ်ႈသိုၵ်းမၢၼ်ႈလႆႈတိုၵ်းသိုၵ်းဝႃႉ။ ပေႃးသိုၵ်းမၢၼ်ႈလႆႈတိုၵ်းသိုၵ်းဝႃႉ ပေႃးၼႆၸိုင် ၽႅၼ်ၵၢၼ်ဢၼ်မၢၼ်ႈဝၢင်းၽႅၼ်ၼၼ်ႉ ၵွႆမူတ်းဢႃႈ။ ပေႃးဝႃႈသိုၵ်းမၢၼ်ႈတိုၵ်းသိုၵ်းဝႃႉၼႆ ၵူႈၸုမ်းၸုမ်းၼၼ်ႉ တိုၼ်းတေႁူမ်ႈသိုၵ်းဝႃႉသေ လႆႈတိုၵ်းသိုၵ်းမၢၼ်ႈ။ ၵမ်းၼႆႉ သင်ၸိူဝ်ႉဝႃႈ သိုၵ်းဝႃႉလႄႈသိုၵ်းမၢၼ်ႈလႆႈတိုၵ်းၵၼ်ၼႆ သိုၵ်းတၢင်ႇမူႇတၢင်ႇၸုမ်းၵေႃႈ တေလႆႈၽွၼ်းလီမၼ်းၵႂႃႇၸွမ်း ၼႂ်းၵႄႈၼႂ်းၵၢင်မၼ်း။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ သိုၵ်းမၢၼ်ႈၵေႃႈ ႁူႉႁၼ်လီတီႈသုတ်းဝႃႈ သိုၵ်းဝႃႉၼၼ်ႉ ပဵၼ်ၶႆႇၼႂ်းႁိၼ် တွၼ်ႈတႃႇမိူင်းၶႄႇ။ ဢၼ်ၼႆႉ ႁဵတ်းႁႂ်ႈၵေႃႈ သိုၵ်းမၢၼ်ႈတိုၼ်းတေဢမ်ႇၸၢင်ႈၵႂႃႇတုမ်ႉတိူဝ်ႉ တေႃႇသိုၵ်းဝႃႉ UWSA။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈဢမ်ႇႁူႉဢမ်ႇၸႂ်ႈဝႃႈ UWSA ၶႂၢၵ်ႈႁႅင်းသိုၵ်း ဢဝ်ၼႃႈလိၼ်လႆႈမွၵ်ႈၵႃႈႁိုဝ်။ သိုၵ်းမၢၼ်ႈၵေႃႈႁူႉ ၵူၺ်းၵႃႈ ဢမ်ႇမီးတၢင်းလိူၵ်ႈၶႃႈ၊ ဢမ်ႇမီးတၢင်းလိူၵ်ႈ။ ယွၼ်ႉပိူဝ်ႈ သိုၵ်းမၢၼ်ႈၼၼ်ႉ မၼ်းၵမ်ဝႆႉတၢင်းၽိတ်းသိုၵ်းဝႃႉၵူၺ်း၊ မၼ်းၵမ်ဝႆႉတၢင်းၽိတ်းသိုၵ်းဝႃႉ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ငဝ်းလၢႆးၵၢၼ်မိူင်းလႅၵ်ႈလၢႆႈ လွင်ႈၵမ်ႉယၼ်ပၼ်ႁႅင်းသိုၵ်းမၢၼ်ႈၼၼ်ႉ မၼ်းၵိုမ်းယဝ်ႉၼႆ မိူဝ်ႈၼၼ်ႉၼႆႉ သိုၵ်းမၢၼ်ႈ ၸၢင်ႈဢဝ်တၢင်ႇမူႇတၢင်ႇၸုမ်းတၢင်ႇၶိူဝ်းသေလႄႈ ၶိုၼ်းတိုၵ်းသိုၵ်းဝႃႉၵေႃႈ ၸၢင်ႈပဵၼ်ၵႂႃႇလႆႈယူႇ။ ၵူၺ်းၵႃႈ ဢမ်ႇၸႂ်ႈၶၢဝ်းယၢမ်းမိူဝ်ႈလဵဝ် မိူၼ်ၸိူင်ႉၼင်ႇၶႃႈဝႃႈ။ ပေႃးဝႃႈၶၢဝ်းယၢမ်းမိူဝ်ႈလဵဝ်ၼႆႉ သိုၵ်းဢၼ်မၢၼ်ႈၵူဝ်တီႈသုတ်းၼၼ်ႉ ပဵၼ်သိုၵ်းဝႃႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ယွၼ်ႉပိူဝ်ႈၼႆ ပေႃးသိုၵ်းဝႃႉတိုၵ်း PDF တိုၵ်း ၵမ်းၼႆႉ ၸၢဝ်းၶိူဝ်း ၶၢင် ၶျၢင်း ယၢင်း မွၼ်း တႆးၶဝ်ႈတိုၵ်းပေႃးၼႆၸိုင် သိုၵ်းမၢၼ်ႈၼႆႉ ၸၢင်ႈလူမ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ သိုၵ်းမၢၼ်ႈၼၼ်ႉ တိုၼ်းတေဢမ်ႇႁတ်းၵႂႃႇတုမ်ႉတိူဝ်ႉတေႃႇသိုၵ်းဝႃႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ တေႃႇပီၼႆႉတေႃႇပီၼႃႈ သိုၵ်းမၢၼ်ႈတိုၼ်းဢမ်ႇၸၢင်ႈၵႂႃႇယုင်ႈသိုၵ်းဝႃႉ။ တေႃႇမိူဝ်ႈသိုၵ်းမၢၼ်ႈမီးႁႅင်းမၼ်ႈၵိုမ်း ယူႇလႆႈၶိုၼ်းယဝ်ႉၼႆ မိူဝ်ႈၼၼ်ႉၵွၼ်ႇ သိုၵ်းမၢၼ်ႈၸင်ႇတေႁႃလွၵ်းလၢႆး ႁႃတၢင်းၽိတ်းသိုၵ်းဝႃႉ။ သိုၵ်းမၢၼ်ႈၼၼ်ႉ မၼ်းတေလဵၼ်ႈၵၢၼ်မိူင်းၸိူင်ႉၼႆ။ မိူဝ်ႈလဵဝ်ၼႆႉ မၼ်းမီးဢၼ်တေသုမ်းမႃး တွၼ်ႈတႃႇသိုၵ်းမၢၼ်ႈ ပေႃးမၼ်းၵႂႃႇတုမ်ႉတိူဝ်ႉတေႃႇသိုၵ်းဝႃႉမိူဝ်ႈလႂ် ၵၢၼ်မိူင်းၵေႃႈၵွႆ ၵၢၼ်သိုၵ်းၵေႃႈသုမ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ပေႃးမၼ်းၶိုၼ်းတင်ႈလႆႈ ပေႃးမၼ်းၶိုၼ်းတင်ႈတပ်ႉသိုၵ်းမၼ်း ၵႅၼ်ႇၶႅင်မႃးလႆႈၼႆ ဢၼ်ၼၼ်ႉလႄႈ သိုၵ်းမၢၼ်ႈၼၼ်ႉ ၸၢင်ႈမီးပၼ်ႁႃၵၼ်တင်းသိုၵ်းဝႃႉယူႇ။ တေႃႇထိုင်မိူဝ်ႈၶၢဝ်းယၢမ်းၼၼ်ႉၵေႃႈ သိုၵ်းဝႃႉတေမီးႁႅင်းၼမ်လိူဝ်ၼႆႉထႅင်ႈ။ ယွၼ်ႉပိူဝ်ႈသိုၵ်းဝႃႉၼၼ်ႉ ၶႂၢၵ်ႈၼႃႈလိၼ် ၼႃႈတီႈ ဢဝ်တီႈယူႇဝႆႉတင်းၼမ်ဢႃႈ။ တႄႇဝႃႈ ၶဝ်ထိုင်ႁၼ်ဝႃႈ ဢၼ်သုမ်းၵၢၼ်သိုၵ်းၵၢၼ်မိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ် RCSS လႄႈတင်း SSPP သွင်ၸုမ်းၼၼ်ႉ သွင်ၸုမ်းၼႆႉ သုမ်းတဵမ်တဵမ်ဢေႃႈၶႃႈ။ ၼႂ်းၼႃႈတီႈ RCSS ၵေႃႈ သိုၵ်းဝႃႉယူႇလႄႈ၊ ၼႂ်းၼႃႈတီႈ SSPP ၵေႃႈ သိုၵ်းဝႃႉယူႇလႄႈ။ လိူဝ်သေသိုၵ်းဝႃႉယူႇလႄႈ ဢမ်ႇၵႃး တၢင်ႇမူႇတၢင်ႇၸုမ်းၼၼ်ႉ ယူႇလႆႈထႅင်ႈ မၢၼ်ႈၵေႃႈ မိူၼ်ၸိူင်ႉၼင်ႇ တင်းၵူဝ်းၵၢင်ႉ တင်းမၢၼ်ႈၵေႃႈ ဢုပ်ႇၵၼ်ၼႆႉဝႃႈ ပိုၼ်ႉတီႈၵူဝ်းၵၢင်ႉ ဢၼ်ယၢမ်ႈယူႇဝႆႉတီႈတၢင်းလဝ်ႉၵၢႆး မႃးပွတ်း သႅၼ်ဝီ ဢိတ်းဢွတ်း ဝၼ်းမိူဝ်ႈၼႆႉၼႆႉ ၵူဝ်းၵၢင်ႉၼႆႉ လႆႈပိုၼ်ႉတီႈၵႂႃႇၼမ်ယဝ်ႉ။ ၵူၺ်းၵႃႈ ၵူဝ်းၵၢင်ႉၵေႃႈ ဢမ်ႇမီးတၢင်းလိူၵ်ႈၶႃႈ။ ယွၼ်ႉပိူဝ်ႈမိူင်းၶဵၼ်ၼႆႉ မိပ်ႇငႅၼ်းၼႆႉ တေလႆႈဢဝ်မၢင်ပိုၼ်ႉတီႈၼၼ်ႉ ဢၢပ်ႈပၼ်ၶိုၼ်းသိုၵ်းမၢၼ်ႈ။ ၵူၺ်းၵႃႈဝႃႈ သိုၵ်းၵူဝ်းၵၢင်ႉ ဢမ်ႇလႆႈသင်လႃးလႃးႁႃႉၼႆၵေႃႈ ဢမ်ႇၸႂ်ႈၶႃႈ။ ၼႃႈတီႈၵူဝ်းၵၢင်ႉၼၼ်ႉ ၼႃႈတီႈသိုၵ်းၵူဝ်းၵၢင်ႉၼၼ်ႉ တိူဝ်းၼမ်လိူဝ်မႃးယူႇ။ ၵမ်းၼႆႉ ဝဵင်းလဝ်ႉၵၢႆးၼၼ်ႉၵေႃႈ သိုၵ်းမၢၼ်ႈၼၼ်ႉ ဢမ်ႇၸၢင်ႈၸိမ်ၸွမ်းလႃးလႃး ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပွင်ႇဝႃႈ ၼႆႉပဵၼ်လွင်ႈလႆႈတွၼ်ႈတႃႇသိုၵ်းၵူဝ်းၵၢင်ႉၵေႃႈ ႁဝ်းၶႃႈဝႃႈၼေႃႈ။ ၵမ်းၼႆႉ TNLA ဢမ်ႇလႆႈသင်ဢႃႈ TNLA ၵေႃႈလႆႈတိူဝ်းလိူဝ်မႃးယူႇ ၼႃႈလိၼ်။ တႄႇသင်ၸိူဝ်ႉဝႃႈ ဝၼ်းၼိုင်ႈ ၶႄႇၼႆႉ မိပ်ႇမႃး TNLA လႄႈ သိုၵ်းမၢၼ်ႈ ၶိုၼ်းဢုပ်ႇၵၼ်ၼႆ ၼႃႈလိၼ်ၸိူဝ်းၼႆႉၵေႃႈ တိုၼ်းတေလႆႈမီးၶေႃႈတေႃႇလွင်းၵၼ်။ ပိုၼ်ႉတီႈလႂ် တီႈသိုၵ်း TNLA တေယူႇလႆႈ၊ ပိုၼ်ႉတီႈလႂ် တီႈသိုၵ်းမၢၼ်ႈတေယူႇလႆႈၼႆ တိုၼ်းတေလႆႈၶိုၼ်းဢုပ်ႇဢူဝ်းၵၼ်။ ၵၢၼ်မိူင်းၼၼ်ႉ ၵမ်းလိုၼ်းသုတ်း မၼ်းတေယဝ်ႉလူၺ်ႈလွင်ႈၵၢၼ်ဢုပ်ႇဢူဝ်းၵၼ်ၵူၺ်း။ ၵူၺ်းၵႃႈ ၵၢၼ်ဢုပ်ႇဢူဝ်းၼၼ်ႉ ပေႃးဝႃႈ ပႆႇပေႉတင်းၵၢၼ်သိုၵ်း ၵၢၼ်ဢုပ်ႇဢူဝ်းၼၼ်ႉၵေႃႈ တိုၼ်းတေဢမ်ႇၵတ်ႉယမ်၊ ၽၢႆႇဢၼ်မီးႁႅင်းၼၼ်ႉ တိုၼ်းတေဢမ်ႇႁဵတ်းၸွမ်း။ ၵမ်းၼႆႉ ပေႃးဝႃႈၽၢႆႇၼိုင်ႈ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ၼႃႈတီႈလႆႈၼမ်ဢဝ် မၢၼ်ႈၵေႃႈ ၵႃႈလႆႈယွမ်းဢုပ်ႇဢႃႈ။ ပေႃးတေသိုပ်ႇတိုၵ်းထႅင်ႈ မၢၼ်ႈတေသုမ်းထႅင်ႈဢႃႈ။ ၵူဝ်းၵၢင်ႉၵေႃႈ ႁၼ်ဝႃႈ ထိုင်ၶၢဝ်းယၢမ်းလႆႈဢုပ်ႇဝႃႈ ပေႃးဢမ်ႇဢုပ်ႇၵေႃႈ ၶႄႇၼႆႉ တေမီးၽႅၼ်လိူဝ်ၵဝ်ႇဢႃႈ။ ပေႃးဢုပ်ႇၼႂ်းၶၢဝ်းယၢမ်းမိူဝ်ႈလဵဝ်လႄႈ ၶႄႇတိုၵ်ႉၸုၵ်း ၶႄႇတိုၵ်ႉပိုတ်ႇသဵၼ်ႈတၢင်းပၼ်ယူႇၼႆ ၶႄႇၵေႃႈတိုၵ်ႉ တေၸွႆႈၵူဝ်းၵၢင်ႉယူႇသုၼ်ႇၼိုင်ႈ၊ ၵူၺ်းၵႃႈ တေၸွႆႈသိုၵ်းမၢၼ်ႈၼမ်လိူဝ်သေသိုၵ်းၵူဝ်းၵၢင်ႉ။ ၵမ်ၶီႈလီၵႂႃႇၵမ်တူတ်း သိုၵ်းၵူဝ်းၵၢင်ႉၵေႃႈ တေဢဝ်လွၵ်းလၢႆးၼႆႉ။ ၵမ်းလိုၼ်းမႃးၵေႃႈ တေလႆႈၼႃႈတီႈမၢင်ပိုၼ်ႉတီႈ။ TNLA ၵေႃႈ ယုမ်ႇယမ်ဝႃႈ တိုၼ်းတေလႆႈထွႆဢႃႈ။ မိူၼ်ၸိူင်ႉၼင်ႇ ဝဵင်းမိူင်းၵုတ်ႈ ဝဵင်းၼွင်ၶဵဝ်ၼႆႉ မၢၼ်ႈဝႃႈၸိူင်ႉႁိုဝ်လႃႇၼႆ မၢၼ်ႈလၢတ်ႈဝႃႈ မၼ်းပဵၼ်ၼႃႈတီႈႁူမ်ႇလူမ်ႈ ဝဵင်းလိူဝ်ႇ။ ပေႃးဝႃႈသွင်ဝဵင်းၼႆႉ ထွႆဢွၵ်ႇပၼ်ဢဝ်ၼႆ ပိုၼ်ႉတီႈ ၸိူဝ်းဢၼ်ယိုတ်းလႆႈမႃးၸိူဝ်းၼၼ်ႉ ၸၢင်ႈဢုပ်ႇၵၼ် မီးၶေႃႈတူၵ်းလူင်းၵၼ်။ ပေႃးဝႃႈ TNLA ၶဝ်ဢမ်ႇထွႆပၼ် မိူၼ်ၸိူင်ႉၼင်ႇ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ ဝဵင်းၼွင်ၶဵဝ် သၢမ်ဝဵင်းၼႆႉ ပေႃးၼႆၸိုင် မၼ်းတိုၵ်ႉမီးလွင်ႈ ဢႃႇၼႃႇၵၢၼ်သိုၵ်း လွၵ်ႇငိူတ်ႈသိုၵ်းမၢၼ်ႈဝႆႉယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၵေႃႈ တေပႆႇဝႆႉဝၢင်းတမ်းၸႂ်တီႈၼႆႈ။ မိူဝ်ႈမၢၼ်ႈၼႆႉ တေဢဝ်လွၵ်းလၢႆးၼႆႉသေ ၸႂ်ႉၸိူဝ်းၼႆႉ မိပ်ႇႁႂ်ႈၶႄႇ မိပ်ႇ တူၵ်းယွၼ်းႁႂ်ႈၶႄႇၼႆႉ မိပ်ႇ TNLA ၶဝ်။ ပေႃးထွႆပၼ်ၸိူဝ်းၼႆႉၼႆ TNLA တေလႆႈတီႈလႂ်ၼႆ ၶႄႇၵေႃႈတေၸႅၵ်ႇပၼ်ၶႃႈ။ ၶႄႇလႄႈမၢၼ်ႈၼႆႉ တိုၼ်းတေယိပ်းမိုဝ်းၵၼ်ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ၶႄႇလႄႈမၢၼ်ႈၼႆႉ တိုၼ်းတေဢဝ်မႃးၸႅၵ်ႇပၼ်ၵၼ်။ TNLA ထွႆၵႂႃႇလႄႈ ဢဝ်ၵႃႈၼၼ်ႉလႄႈ ဢဝ်ၵႃႈၼၼ်ႉလႄႈၼႆ ၶႄႇၼႆႉ တေမႃးပဵၼ်ၵူၼ်းၵေႃႉၽႄၼႃႈလိၼ်ၼႃႈတီႈပၼ်ၵၼ်။ ၵႃႈၼႆႉ ပေႃးဝႃႈ TNLA ယွမ်းထွႆယဝ်ႉၼႆ သိုၵ်းမၢၼ်ႈၶိုၼ်းမီးႁႅင်းဢဝ် ပေႃးၼႆၸိုင် မိူဝ်ႈၼၼ်ႉ သိုၵ်းမၢၼ်ႈၸင်ႇတေဢဝ်ၶိုၼ်း ဢၼ်တီႈလႆႈတူၵ်းလူင်းၵၼ်ဝႆႉတင်းသိုၵ်း TNLA ဢၼ်တီႈလႆႈတူၵ်းလူင်းၵၼ်ဝႆႉတင်းသိုၵ်းၵူဝ်းၵၢင်ႉၸိူဝ်းၼႆႉ သိုၵ်းမၢၼ်ႈတေၶိုၼ်းႁိမ်ဢဝ်ၶိုၼ်း။ သင်ဝႃႈသိုၵ်းမၢၼ်ႈၼႆႉ လႅပ်ႈၸုၵ်းမၼ်ႈလႆႈယဝ်ႉ